မိူင်းတႆးၼႆႉ သၽႃႇဝသိင်ႇဝႅတ်ႉလွမ်ႉၶႅမ်ႉ ၼမ်ႉလိၼ်ႁိၼ်ၽႃလီလႄႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ဢွၵ်ႇၼႂ်းမိူင်းတႆးၵေႃႈ မီးၼမ်ႉလႅမ်ႈဢၼ်ၶိုၵ်ႉတွၼ်း။ ၽႂ်ႁွတ်ႈထိုင်လႆႈၸိမ်းလႆႈၵိၼ်ၵေႃႈ ယွင်ႈဢၢမ်း။ ဢိင်ၼိူဝ်ၾိင်ႈၾႃႉရႃႇသီႇသေ ၵူၼ်းမိူင်းတႆးမေႃလိူၵ်ႈၽုၵ်ႇၽၵ်းၽုၵ်ႇမၢၵ်ႇဢၼ်ၵိုင်ႇလႅပ်ႈ။ ယၢမ်းလဵဝ် ၵႃႈဝၢၼ်ႈပၢၼ်မိူင်းသုၵ်ႉ သိင်ႇဝႅတ်ႉလွမ်ႉပိူင်ႈမႃးတင်းၼမ်သေတႃႉ ၵူၼ်းမိူင်းတႆးပႆႇၽႃႈပႅတ်ႈၵၢၼ်ၽုၵ်ႇသွမ်ႈ ယွၼ်ႉဝႃႈပဵၼ်ၶူဝ်းပူၺ်ႈဢၼ်ပူႇမွၼ်ႇႁဵတ်းမႃး ၼၢႆးဢွၼ်ႁဵတ်းဝႆႉ။ ဢမ်ႇဝႃႈမိူင်းတႆးတေပိူင်ႈၵႂႃႇၸိူင်ႉႁိုဝ်ၵေႃႈယဝ်ႉ ၵၢၼ်ၽုၵ်ႇသွမ်ႈၼႆႉ ႁူႉတေသိုပ်ႇပဵၼ်ၵၢၼ်ႁႃၵိၼ်လဵင်ႉတွင်ႉၵႂႃႇယူႇၵူၺ်း။ ၵၢၼ်ၽုၵ်ႇသွမ်ႈၼႂ်းမိူင်းတႆးၼႆႉ မီးဝႆႉၸိူင်ႉႁိုဝ်။ တူၼ်ႈမွၵ်ႇမၢၵ်ႇႁၢၵ်ႈႁူဝ်သႅၼ်းလႂ်သမ်ႉ ပဵၼ်ၵၢၼ်ပၢႆးမၢၵ်ႈမီးၼႂ်းမိူင်းတႆးၼႆ ၶႃႈႁဝ်းၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူင်းတႆးၼႆႉ ၸဵမ်မိူဝ်ႈလၢႆသိုပ်ႇလၢႆပၢၼ် ပေႃးလၢတ်ႈလွင်ႈၽုၵ်ႇသွမ်ႈၼႆ လၵ်းလၵ်းၵေႃႈ တေမီးယူႇသၢမ်သႅၼ်း။ ၵၢၼ်ၽုၵ်ႇသူၼ်၊ ၵၢၼ်ၽုၵ်ႇႁႆႈလႄႈ ၵၢၼ်သွမ်ႈၼႃး။ ၼႂ်းၵၢၼ်ၽုၵ်ႇသွမ်ႈတင်းသၢမ်သႅၼ်းၼၼ်ႉ မၼ်းလမ်ႇလွင်ႈတႃႇၵူၼ်းမိူင်းတႆးတႄႉတႄႉ။ ဢၼ်လႂ်ၵေႃႈ မၼ်းပဵၼ်ၵၢၼ်ဢၼ်ၵမ်ႉယၼ်ပၼ်ၵူၼ်းမိူင်းလႆႈၵိၼ်လႆႈလူႇၵႂႃႇၵူႈပီပီ။ ပေႃးတူၺ်းသူၼ်ၼႆ ဢိင်ၼိူဝ်ၶိင်ႇၶၢဝ်းမၼ်းၵေႃႈပိူင်ၼိုင်ႈ၊ ဢိင်ၼိူဝ်ၾိင်ႈၾႃႉရႃႇသီႇၵေႃႈပိူင်ၼိုင်ႈသေ ၵမ်ႈၽွင်ႈႁဵတ်းၶၢဝ်းယၢဝ်း ၵမ်ႈၽွင်ႈႁဵတ်းၶၢဝ်းပွတ်း။ တႃႇၽုၵ်ႇၶၢႆၽုၵ်ႇၵိၼ်ၶၢဝ်းယၢဝ်းတႄႉ ၼႂ်းသူၼ်ၼၼ်ႉ ၵူၼ်းမိူင်းတႆးၵႆႉဢွၼ်ၵၼ်ၽုၵ်ႇမၢၵ်ႇမူင်ႈ မၢၵ်ႇလၢင်း မၢၵ်ႇၵႃႇ မၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇၵေႃႈ မၢၵ်ႇၵႅမ်ၶွင်ႇ မၢၵ်ႇၵဵင် မၢၵ်ႇမၼ်ႈ မၢၵ်ႇမူၼ်ႇ ၼဵင်ႈလႄႈ ၵေႃႇၾီႇ ၸိူဝ်းၼႆႉ မီးထႅင်ႈတင်းၼမ်။ တႃႇၽုၵ်ႇသူၼ်ၶၢဝ်းပွတ်းသမ်ႉ မီးဝႆႉမိူၼ်ၼင်ႇ ၽၵ်းၵၢတ်ႇ ၽၵ်းမီႇ ၽၵ်းၵီး မၢၵ်ႇၽိတ်ႉ ထူဝ်ႇၵူႈသႅၼ်းသႅၼ်း မၼ်း ဢႃႇလူး ႁိူမ်ႇ ၼၼ်ႉမၼ်းၶိူဝ် ငႃး လႄႈ တူၼ်ႈၽၵ်းဢၼ်ၵိၼ်ယွတ်ႈၵိၼ်ဝႂ်ၵူႈသႅၼ်းသႅၼ်း။ ပေႃးလဵပ်ႈႁဵၼ်းတူၺ်းၵၢၼ်ၽုၵ်ႇႁႆႈတႄႉ ၵႆႉႁၼ်ႁဵတ်းၸွမ်းတၢပ်ႈလွႆ တူၼ်းလွႆသုင် ႁဵတ်းတီႈသုင် ၵမ်ႈၼမ်တေၵႆၵႄႈၼမ်ႉဝႆႉ။ မိူဝ်ႈဝၢၼ်ႈမိူင်းပႆႇၶိုၼ်ႈယႂ်ႇတႄႉ သင်ဝႃႈၵူၼ်းမိူင်းတႆးၽုၵ်ႇႁႆႈ တေၵႆႉၶၢႆႉတီႈၼိုင်ႈယဝ်ႉတီႈၼိုင်ႈ လွႆၼိုင်ႈယဝ်ႉလွႆၼိုင်ႈ။ ဢၼ်လႆႈႁၼ်ယူႇတႃႇသေႇတႄႉ ၼိုင်ႈတီႈလႂ်တေၽုၵ်ႇ 3 ပီ ပေႃးယဝ်ႉ တေၶၢႆႉလႅၵ်ႈတီႈမၼ်းသေၽုၵ်ႇ။ ဝၢႆးၼႆႉ ဢိင်ၼိူဝ်ၶေႃႈႁၢမ်ႈၽူႈၵဵဝ်ႇၶွင်ႈၶဝ်လၢႆလွင်ႈသေ ၵမ်ႈၼမ်ဢမ်ႇၸၢင်ႈၶၢႆႉတီႈ။ ယွၼ်ႉဢမ်ႇၸၢင်ႈၶၢႆႉတီႈလႄႈ ၵၢၼ်ၽုၵ်ႇႁႆႈၼႆႉ မၢင်ၸိူဝ်းၽုၵ်ႇ 2-3 ပီသေ တေပွႆႇႁၢမ်ႈဝႆႉၼပ်ႉလိူၼ် ႁိူမ်ႇၼၼ်ႉၼပ်ႉပီသေ ၸင်ႇၶိုၼ်းၽုၵ်ႇၶိုၼ်း။ ပိူင်လူင်မၼ်း တႃႇလႆႈငႂ်ႈလႆႈၶွၼ်ႇမၼ်းၼမ်လႄႈ ၸင်ႇႁဵတ်းၼၼ်။ သင်ဝႃႈလႆႈၶၢႆႉတီႈသေ ၽုၵ်ႇႁႆႈမိူၼ်ၵူၼ်းၵူႈပွၵ်ႈတႄႉ ၵၢၼ်ၽုၵ်ႇႁႆႈၵေႃႈ ပဵၼ်ၵူႈပီ တေဢမ်ႇၶႅၼ်းပီမၼ်း။ ပေႃးၶၢႆႉလၢႆလွႆလၢႆၵွင်ႈယဝ်ႉသေ သင်ၶွပ်ႈၶိင်ႇမၼ်းၵေႃႈ ၶိုၼ်းပွၵ်ႈႁဵတ်းၶိုၼ်းတီႈၵဝ်ႇၼႆ လႆႈႁူႉၸွမ်းၸဝ်ႈႁႆႈမိူင်းတႆးပွတ်းဢွၵ်ႇၵေႃႉၼိုင်ႈလၢတ်ႈ။ ၼႂ်းႁႆႈၼၼ်ႉ တေဢွၼ်ၵၼ်ၽုၵ်ႇၶဝ်ႈ ၶဝ်ႈၵၢပ်ႇ ထူဝ်ႇၼဝ်ႈ ထူဝ်ႇလိၼ် ငႃး ၵုၺ် ယႃႈၾိၼ်ႇ ၸိူဝ်းၼႆႉ။ ယႃႈၾိၼ်ႇတႄႉ ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် ၼႂ်းမိူင်းၼွၵ်ႈမိူင်း မၵ်းမၼ်ႈပဵၼ်သႅၼ်းၽိတ်းမၢႆမီႈ။ ၵွပ်ႈၼႆ တီႈတေၽုၵ်ႇယႃႈၾိၼ်ႇၼၼ်ႉ ႁႂ်ႈၽုၵ်ႇၽၵ်းတၢင်ႇဢၼ်တႅၼ်း မိူၼ်ၼင်ႇ တူၼ်ႈၼဵင်ႈ တူၼ်ႈမၢၵ်ႇမႆႉ ၸိူဝ်းၼႆႉ။ ပေႃးတူၺ်းၵၢၼ်ၽုၵ်ႇသွမ်ႈၼႂ်းၼႃးတႄႉသမ်ႉ လႆႈတူၺ်းၼမ်ႉလႆႈလီ ဢမ်ႇလႆႈလီသေႁဵတ်း။ ယွၼ်ႉဝႃႈၼႃးၼႆႉ လႆႈပိုင်ႈၼမ်ႉတႄႉတႄႉဝႃႈ ၵူၺ်းၵႃႈ လႃးလႃးလႄႈ ပဵၼ်ဢွင်ႈတီႈဢမ်ႇၸမ်ၼမ်ႉ ဢမ်ႇမီးၼမ်ႉၼႆၵေႃႈ ႁဵတ်းၼႃးၼမ်ႉၾႃႉၼမ်ႉၾူၼ်။ မၢင်တီႈၵေႃႈ ႁဵတ်းၼႃးလႅင်ႉ ၶုတ်းႁွင်ႈသေ ဢဝ်ၼမ်ႉတၢင်ႇတီႈလေႃႇလဵင်ႉၼႃး။ မၢင်တီႈဢမ်ႇမီးတီႈလိၼ်ပဵင်းပၢင်ႇ ပဵၼ်ပၢၼ်းတပ်ႉလွႆဝႆႉၼၼ်ႉ တေဢွၼ်ၵၼ်ၶုတ်းႁဵတ်းၼႃးသိၵ်ႈၶူဝ်လႆသေ ၽုၵ်ႇပဵၼ်ၸၼ်ႉပဵၼ်ၸၼ်ႉ။ ပေႃးယူႇတီႈၵႆသေတူၺ်း ပေႃးႁၢင်ႈလီၼႂ်းတႃဝႆႉ။ ပေႃးပဵၼ်ဢွင်ႈတီႈဢၼ်ၼမ်ႉလိူင်ႇ ၾူၼ်လိူင်ႇတႄႉ ၽုၵ်ႇသွမ်ႈၼႃးလႆႈသွင်သၢမ်ၶၢဝ်း။ ၸိူဝ်းၼမ်ႉဢမ်ႇလိူင်ႇတႄႉ ဝၢႆးၽုၵ်ႇၶဝ်ႈ ဢဝ်ၶဝ်ႈယဝ်ႉ တေဢွၼ်ၵၼ်ၽုၵ်ႇထႅင်ႈၽၵ်းမီႇ ထူဝ်ႇၼဝ်ႈလႄႈ ထူဝ်ႇလိၼ် ၸိူဝ်းၼႆႉၸွမ်းထႅင်ႈ။ မိူဝ်ႈဢွၼ်တၢင်းတႄႉ ၵူၼ်းမိူင်းတႆး တေဢွၼ်ၵၼ်ၸႂ်ႉႁႅင်းၵူၼ်းႁႅင်းသတ်းသေ ၽုၵ်ႇသွမ်ႈမႃး။ ၵႃႈပၢၼ်မိူဝ်ႈလဵဝ်တႄႉ ဝၢၼ်ႈဝဵင်းၸိူဝ်းဢၼ်ပၢႆးမၢၵ်ႈမီးၶိုၼ်ႈ တေဢွၼ်ၵၼ်ၸႂ်ႉၶိူင်ႈၸၢၵ်ႈၸွႆႈၼႂ်းၵၢၼ်ၽုၵ်ႇသွမ်ႈ။ ၵၢၼ်ၽုၵ်ႇသွမ်ႈၼႂ်းမိူင်းတႆးၼႆႉ တေဢိင်ၸွမ်းၾိင်ႈၾႃႉသေ လိူၵ်ႈၽုၵ်ႇသွမ်ႈႁႂ်ႈၵိုင်ႇလႅပ်ႈ ထုၵ်ႇမႅၼ်ႈၸွမ်းၶိင်ႇၶၢဝ်းမၼ်း။ မိူၼ်ၼင်ႇၼႂ်းၾိင်ႈၾႃႉရႃႇသီႇသၢမ်ၶၢဝ်း ၶၢဝ်းမႆႈ ၶၢဝ်းၾူၼ် ၶၢဝ်းၵတ်းၼၼ်ႉ တူၼ်ႈမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၵူၼ်းမိူင်းတႆးတေၽုၵ်ႇ ဢမ်ႇသူႈမိူၼ်ၵၼ်။ ၸွမ်းၼင်ႇၾၢႆႇၵဵပ်းသဵၼ်ႈမၢႆတီႈလိၼ် မိူင်းႁူမ်ႈတုမ်မၢၼ်ႈၵဵပ်းဝႆႉတႄႉ ပိုၼ်ႉတီႈဢၼ်တေၸၢင်ႈၽုၵ်ႇသွမ်ႈၼႂ်းမိူင်းတႆး မီးဝႆႉ 5.7 လၢၼ်ႉဢေႇၵႃႉ။ ဝႃႈၼႆသေတႃႉ ဢၼ်ၽုၵ်ႇသွမ်ႈတႄႉတႄႉသမ်ႉ မီး 2 လၢၼ်ႉဢေႇၵႃႉပၢႆၵူၺ်း။ မွၵ်ႈ 3 လၢၼ်ႉပၢႆၼႆႉ ပဵၼ်တီႈသူၼ်ႁႆႈၼႃးႁၢမ်းဝႆႉ။ ၵွပ်ႈဝႃႈယွၼ်ႉငဝ်းလၢႆးလၢႆလွင်ႈသေ ႁူဝ်ၼပ်ႉၵူၼ်းဢၼ်ႁဵတ်းၵၢၼ်ၽုၵ်ႇသွမ်ႈဢေႇလူင်းၵေႃႈပိူင်ၼိုင်ႈ ၼႆ ၼႂ်းဝႅပ်ႉသၢႆႉလူင်ပွင်ၸိုင်ႈတႆး ႁၢႆးငၢၼ်းဝႆႉ။ မိူဝ်ႈပၢၼ်ပႆႇပဵၼ်သိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ မိူင်းတႆးၼႆႉ ပဵၼ်လႅင်ႇပိုၼ်ႉတီႈဢၼ်ဢွၵ်ႇၶဝ်ႈၼမ် သမ်ႉပေႃးလႆႈသူင်ႇၶၢႆထိုင်ၵူႈဝဵင်းဝဵင်း ပႃးၸဵမ်မိူင်းမၢၼ်ႈတူင်ႇပဵင်း။ ၶၢဝ်းတၢင်းဝၢၼ်ႈမိူင်းယုင်ႈမႃးၼပ်ႉႁူဝ်သိပ်းပီၼႆႉ တုမ်ႉတိူဝ်ႉၸဝ်ႈႁႆႈၸဝ်ႈၼႃးၼမ်ႁႅင်းလႄႈ ၶဝ်ႈၵေႃႈဢမ်ႇဢွၵ်ႇၼမ်။ ၸွမ်းၼင်ႇၵႂၢမ်းထုင်းမီးဝႆႉ တႆးမီးတီႈလႂ် ၼႃးမီးတီႈၼၼ်ႈၼႆ တူၺ်းၵႂႃႇဝၢၼ်ႈလႂ်မိူင်းလႂ်ၵေႃႈ ပေႃးမီးတႆးယူႇသဝ်းၵိၼ်သၢင်ႈ ဢမ်ႇလွတ်ႈမီးတူင်ႈမီးၼႃး။ တေႃႈၼင်ႇပီႈၼွင်ႉတႆးတၢင်းမိူင်းၶႄႇ မိူင်းဝႅတ်ႉၼၢမ်း မိူင်းဢိၼ်းတီးယႃး ၸိူဝ်းၼႆႉ ယင်းလႆႈႁၼ်ပႃးၼႃးၸွမ်းႁိမ်းႁွမ်းတႆးယူႇသဝ်း။ ၼႂ်းမိူင်းတႆးၼႆႉ ၵမ်ႈၼမ်ပေႃးမီးတီႈလိၼ်တႅမ်ႇ ပဵင်းပၢင်ႇ ၸမ်ၼမ်ႉၼႆ တိုၼ်းမီးတူင်ႈၼႃးၼမ်။ သင်ထိုင်ၶၢဝ်းၼႃးၼႆ ယၵ်ႉယဵမ်ႈတူၺ်းတူင်ႈၼႃးၶဵဝ် ပေႃးသုတ်းသၢႆတႃ မိူၼ်ၼင်ႇ သႅၼ်ဝီ လၢႆးၶႃႈ မွၵ်ႇမႆႇ ၵဵင်းတုင် ၸိူဝ်းၼႆႉ တေပဵၼ်ၼႃးတီႈလိၼ်တႅမ်ႇ ဢၼ်ၽုၵ်ႇသွမ်ႈၸွမ်းတူၼ်ႈလွႆသုင်။ ၽုၵ်ႇႁႆႈၸိူဝ်းၼႆႉတႄႉ ၵမ်ႈၼမ်တေပဵၼ်ပီႈၼွင်ႉပဢူဝ်း ပလွင်ႈ ႁိုဝ်ဢမ်ႇၼၼ် တဢၢင်း၊ ပတွင်ႇ ႁိုဝ်ဢမ်ႇၼၼ် ယၢင်း၊ ပႃႇတွင်း၊ တွင်ႇလိုဝ်း၊ ထၼု၊ ထၼေႃႉ၊ လီႇသေႃး ႁိုဝ်ဢမ်ႇၼၼ် လီႇသူႇ၊ လွႆလႃႉ၊ လႃးႁူႇ၊ ဢႃးၶႃႇ ၸဵမ်ၸိူဝ်းၼႆႉ။ ၵၢၼ်ၽုၵ်ႇသွမ်ႈႁႆႈၼႆႉသမ်ႉ လႆႈၶၢႆႉတီႈမိူၼ်ၼင်ႇလၢတ်ႈမႃးပႃႈၼိူဝ်ၼၼ်ႉလႄႈ မၢင်ၸိူဝ်းၶၢႆႉၵႂႃႇပႃႈၼႃႈၵူၺ်း ဢမ်ႇတူၺ်းၶိုၼ်းတၢင်းလင်လႄႈ ဢဝ်ပဵၼ်တီႈႁၢမ်းပႅတ်ႈၵေႃႈမီး။ ၽုၵ်ႇတီႈလႂ် လႆႈတႅပ်းမႆႉၽဝ်ပႃႇတီႈၼၼ်ႈ။ မၢင်တီႈၵေႃႈ ဝၢႆးႁဵတ်းႁႆႈယဝ်ႉ ပဵၼ်လွႆလွမ်ၵႂႃႇၵေႃႈမီး။ ပႃႇထိူၼ်ႇမိူင်းတႆး မူၺ်ႉႁၢႆႇၵေႃႈ ပႃးၵမ်ႉလွင်ႈၸိူဝ်းၼႆႉယူႇဢိတ်းဢီႈ ၵူၺ်းၵႃႈ ဢမ်ႇႁၢႆႉႁႅင်းပဵင်းၸိူဝ်းမႃးၶုတ်းႁႄႈၶုတ်းၶမ်း ယႃႉပႃႇယႃႉထိူၼ်ႇ။ ၼႂ်းမိူင်းတႆးၼႆႉ လိူဝ်သေၶဝ်ႈဢွၵ်ႇၼမ်သုတ်းယဝ်ႉ သမ်ႉမီးထႅင်ႈၼိုင်ႈ ဢၼ်ဢွၵ်ႇၼမ်။ မိူင်းတႆးပွတ်းႁွင်ႇလႄႈပွတ်းၸၢၼ်း ဢွၵ်ႇၼမ်သုတ်း မိူၼ်ၼင်ႇ မိူင်းၵိုင်၊ မိူင်းသူႈ၊ မိူင်းၼွင်၊ ၵေးသီး၊ မၢၼ်ႈၸၢမ်၊ ပၢင်လွင်း ၸိူဝ်းၼႆႉ။ ပေႃးၶိုၼ်းႁုပ်ႈသေလၢတ်ႈၵေႃႈ ဢၼ်ၵူၼ်းမိူင်းတႆးၵႆႉၽုၵ်ႇသွမ်ႈသေ ဢဝ်ပဵၼ်ပၢႆးမၢၵ်ႈမီးၽႂ်မၼ်းၼၼ်ႉ တေပဵၼ်ၶဝ်ႈလၢႆသႅၼ်း၊ ၼဵင်ႈလၢႆသႅၼ်း၊ ၵေႃႇၾီႇ၊ ၽၵ်းမီႇၽိူၵ်ႇ၊ ၽၵ်းမီႇလႅင်၊ မၢၵ်ႇၸွၵ်း ၸိူဝ်းၼႆႉ။ ပိုၼ်ႉတီႈဢၼ်ဢွၵ်ႇမၢၵ်ႇၸွၵ်း ဢၼ်မီးၼမ်ႉလႅမ်ႉၸဵမ်းဝၢၼ်ၼၼ်ႉ တေပဵၼ်သီႇပေႃႉ၊ လွၵ်ႉၸွၵ်ႇ၊ မိူင်းၵိုင် ၸိူဝ်းၼႆႉ။ မၢၵ်ႇၸွၵ်းဢၼ်ဢွၵ်ႇပွတ်းတၢင်းလွၵ်ႉၸွၵ်ႇၼၼ်ႉ ၵူၼ်းမိူင်းမၢၼ်ႈထုင်ႉပဵင်း ဢွၼ်ၵၼ်ႁွင်ႉဝႃႈ ဢွင်ႇပၢၼ်လဵင်ႇမေႃႇ။ ပေႃးၾၢႆႇတႆးတႄႉ တေဝႃႈ မၢၵ်ႇၸွၵ်းတီႈဝဵင်းဢုမ်ႇပဝ်ႇ ႁိုဝ်ဢမ်ႇၼၼ် ဢွင်ႇပၢၼ် ၼႆယူႇ။ မိူဝ်ႈၽွင်းသိုၵ်းလုမ်ႈၾႃႉပွၵ်ႈသွင် တိုၵ်ႉဝၢႆးၼၼ်ႉ မၢၵ်ႇၸွၵ်းဢၼ်ၽုၵ်ႇၸွမ်းတူၼ်ႈတီး ဢုမ်ႇပဝ်ႇ လွၵ်ႉၸွၵ်ႇၼႆႉ လႆႈသူင်ႇၶၢႆထိုင်မိူင်းမၢၼ်ႈတူင်ႇပဵင်း တႄႉတႄႉဝႃႈဝႃႈ ၼႆယူႇ။ မိူင်းတႆးပွတ်းဢွၵ်ႇတႄႉ ဢၼ်ၽုၵ်ႇသွမ်ႈမီးယူႇလၢႆသႅၼ်းသေတႃႉ ဢၼ်လိုဝ်းလင်သမ်ႉပဵၼ်ၵၢၼ်ၽုၵ်ႇယႃႈၾိၼ်ႇ။ သိုဝ်ႇၶၢဝ်ႇၼွၵ်ႈမိူင်းၵေႃႈ ၵႆႉၸီႉၸမ်ႈဝႃႈ မိူင်းတႆးဢၼ်တိတ်းၸပ်းသၢမ်ၸဵင်ႇၶမ်း ထႆး လၢဝ်း ၶႄႇၼႆႉ ပဵၼ်လႅင်ႇပိုၼ်ႉတီႈဢၼ်ဢွၵ်ႇယႃႈၼမ် ၼႆယူႇ။ ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် တီႉၺွပ်းၽဵဝ်ႈမူၺ်ႉယူႇသေတႃႉ ပႆႇသုတ်းပႆႇသဵင်ႈ။ ဢၼ်လၢၵ်ႇလၢႆးလႄႈ ဢၼ်ႁဵတ်းႁႂ်ႈလုမ်ႈၾႃႉယွင်ႈဢၢမ်း ၵၢၼ်ၽုၵ်ႇသွမ်ႈၼႂ်းမိူင်းတႆးတႄႉ ပဵၼ်ၵၢၼ်ၽုၵ်ႇသွမ်ႈၼိူဝ်ၼမ်ႉ။ ပေႃးထိုင်ပွတ်းတၢင်းၼွင်ႁၢႆးယႃႈ ထုင်ႉပူင်း ၸိူဝ်းၼႆႉ တေလႆႈႁၼ်ၵၢၼ်ၽုၵ်ႇသွမ်ႈၼိူဝ်ၼႃႈၼမ်ႉ။ ၵူၼ်းပိုၼ်ႉတီႈၼႂ်းၼွင်ႁၢႆးယႃႈတႄႉ တေဢွၼ်ၵၼ်ၽုၵ်ႇမၢၵ်ႇၶိူဝ်သူမ်ႈ မၢၵ်ႇၶိူဝ် မၢၵ်ႇၽိတ်ႉ ၸဵမ်ၸိူဝ်းၼႆႉသေ ထုင်ႉပူင်းတႄႉ ပိူင်လူင်တေၽုၵ်ႇၶဝ်ႈ။ ၼႂ်းပီ 2024 2025 ၼႆႉ ယွၼ်ႉၾိင်ႈၾႃႉရႃႇသီႇ လႅၵ်ႈလၢႆႈႁႅင်းသေ လူမ်းလႅင်ႉၼမ် ၵမ်းၵမ်းၼမ်ႉၼွင်းလိၼ်ၵူၼ်ႇလႄႈ သူၼ်ႁႆႈၼႃးၼႂ်းမိူင်းတႆးၵေႃႈ ဢမ်ႇမီးငဝ်ႈမီးၶွၼ်ႇ ပဵၼ်လွင်ႈတုမ်ႉယွၼ်ႈလူင် တႃႇၸဝ်ႈႁႆႈၸဝ်ႈၼႃးတႄႉတႄႉ။ ၼင်ႇႁိုဝ်ၾိင်ႈၾႃႉရႃႇသီႇ တေဢမ်ႇႁုၵ်ႉႁၢႆႉၵႂႃႇထႅင်ႈၼၼ်ႉ ၸၢႆးၶိူဝ်းသႅင် ၽူႈၸုမ်းႁၵ်ႉသႃသိင်ႇဝႅတ်ႉလွမ်ႉၸိုင်ႈတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ မၢင်ၸိူဝ်းတႅပ်းမႆႉ တႅပ်းမႆႉယဝ်ႉ သမ်ႉႁႃႁၼ်မႅၼ်ႈမေႃႇႁႄႈပႃး သမ်ႉၶိုၼ်းဢွၼ်ၵၼ်ၶုတ်းႁဵတ်းၼႆၶိူဝ်းယဝ်ႉ။ ၵွပ်ႈပိူဝ်ႈဝႃႈ တႅပ်းမႆႉၼမ်ႁႅင်းလႄႈ ပႃႇထိူၼ်ႇလႆႈလူႉမႃး။ ပေႃးဝႃႈပႃႇထိူၼ်ႇလူႉယဝ်ႉၼႆၵေႃႈ ၼမ်ႉတေလူႉၸွမ်းထႅင်ႈ။ ပေႃးၼမ်ႉလူႉယဝ်ႉၵေႃႈ ထၢတ်ႈသီႇပိူင်ၼႆႉ မၼ်းၵေႃႈတေလူႉၸွမ်း။ ပေႃးတႄႇဢဝ်ၸိူင်ႉၼၼ်မႃးၵေႃႈ သၽႃႇဝၾိင်ႈတိုၼ်းပဵၼ်ၵေႃႈလူႉ ဝႃႈၼႆ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။